တီႈပီႈသီႇၼႆႉ ၵေႇလိၵ်ႈႁမ်ၶၢဝ် တႅမ်ႈၼႅၼ်ႈၼႃႇ သင်ပီႈမႃးၶွမ်းၽႆး တီႈၶမ်ႈတီႈယိင်းၼွင်ႉသဝ်း တွၼ်ႈမိူင်းဢႃႇၵႆ ၼေႃႈယႃႇပေဝႃႈမဵဝ်းၼႆၼႃႇ ႁွမ်ၼႃႇ ႁွမ်ၼႃႇၼႆႉ။ ဢေႃႈ ၼႆႉ ပီႈၸၢႆးၽႃႉၼွင်ႉၼိူဝ်ၼႆႉ ၵမ်းၼႆႉ လွင်ႈတၢင်းႁၵ်ႉဢွၼ်ႇ ၼွင်ႉမႄႈတီႈၼႆႉ လႆႈၸပ်းၼႅၼ်ႈပီႈသေယဝ်ႉလႄႈ တၢင်းႁၵ်ႉဢွၼ်ႇပီႈ ၸင်ႇတေပဵၼ်တႄႉ ဢမ်ႇပဵၼ်တႄႉ ဢၼ်ဝႃႈၼၼ်ႉ ၶိုၼ်းမွၵ်ႇလၢတ်ႈသေလႄႈ ပီႈဢိူၺ်း။ ၵေႃႈထွမ်ႇလႄႈ ၼွင်ႉယိင်းဢၼ်ၼႃႇ။ ႁူဝ်တီႈၶမ်ႈလဝ်ႈႁဝ်း တူၺ်းႁူၵူၺ်း ပိူၼ်ႈမႃးမႅၼ်ႈၸပ်းၼႃႈၸႂ်ၼေႃႈ။ ၼႆႉၼႆႉ မိူဝ်ႈၵႆႈၸိုင်ဝႃႈ မျႃးတီႈၼွင်ႉဢွၼ်ႇဢီႈ တီႈပိူၼ်ႈပႆႇလႆႈပဵၼ် တူဝ်ၼိူဝ်ၵေႃႈၼေႃႈ တူဝ်ၼႆႉ လုၵ်ႈမေးၽႂ်။ ႁဝ်းဝႃႈပီႈၸွင်ႇ သူၼွင်ႉပႆယၢမ်းၸွမ်း ၽွမ်ႉႁဝ်းပီႈသေလႄႈ ၽႅဝ်လၢပ်ႈမႃးတိူင်းထုင်ႉမိူင်း တီႈၸၢႆးသၢင်ႈၼႃႈႁၢင်ႈၶမ်း ၵျၢမ်ႇႁဵတ်းလိင်ႉလၢႆလၢႆ။ ၼႆႉၼႆႉ မၢင်ပွၵ်ႈမၢင်ၽဝ်ႇ တူဝ်ၵဝ်ႇယိင်းဢွၼ်ႇၼွင်ႉ ပၢၵ်ႇဝႃႈ မဵဝ်းၽူႈဝႃႈၸၢႆးဢွၼ်ႇ ဢၼ်ၼႆႉႁဝ်းဝႃႈ ၵႅၼ်ႇၵူဝ်ၸွၵ်းတွၼ်း ပီႈၶမ်းဝၼ်းငၢႆး။ ၼၢင်းႁၢင်ႈလီပီႈၼေႃႈ ႁဝ်းၼႆႉမၼ်း ၶဝ်ပဵၼ်ၽူႈၸၢႆး သႅတ်ႈၸၢႆးသၢင်ႇ ႁိုဝ်တွၼ်ႈလႅၼ်ပႅတ်ႈတၢင်း လုၵ်ႈယိင်းပိူၼ်ႈႁိူၼ်းၼႃႇလႄႈ ႁိုဝ်တွၼ်ႈလႅၼ်ပႅတ်ႈတၢင်း လုၵ်ႈယိင်းပိူၼ်ႈႁိူၼ်းၼႃႇလႄႈ လွင်ႈတႄႉဢိူဝ်ႈ တႄႉဢိူဝ်ႈၼေႃႈ။ ပေႃးမိူၼ်ၼင်ႇသူပ်းၵႂၢမ်းမၼ်း ပီႈတႄႉ ပဵၼ်ဢၼ်ၸူမ်းသိူဝ်းၶႃႈဢေႃႈ ပီႈ ဢိူၺ်း။ မုၼ်ၸွင်ႇလၢတ်ႈယဝ်ႉ ၼွင်ႉယိင်းၼႃႇ။ ပီႈၵေႃႈယၵ်ႉၵႂႃႇၼႃႈၽၢၵ်ႇ မၢၵ်ႇတႃၵႅမ်ၵၢင် လႅၵ်ႈၼၢင်းတႄႉဢိူဝ်ႈ ပီႈတေသမ်ႉဢမ်ႇလွတ်ႈ မီးၵေႃႉယူႇႁူမ်ႈတၢမ်ၸႂ်ၼေႃႈ။ လႂ်လႄႈပဵၼ်ၸိူင်ႉၼၼ်ယဝ်ႉ လႂ်လႄႈပဵၼ်ၸိူင်ႉၼၼ်ယဝ်ႉ ၶမ်းပီႈႁဵတ်းၶေႃႈၵႂၢမ်း လိင်ႇလႄႈလႄႈလၢႆတၢင်း။ ၼႆႉၼႆႉ သင်ၽဵင်ၽၢႆႇႁွၼ် တွၼ်ႈၸႂ်ပီႈသူတႄႉ ၸွၼ်ႈမူႇမႂ်ႇ ယႂ်ႇပဵၼ်ၸၢတ်ႈၵွၼ်ႇၼႆႉ ၶမ်းႁၢင်ႈလီပီႈၼေႃႈ ႁဝ်းပႆႇမီးၵေႃႉတေၶၢင်း။ ပဵၼ်ၼၼ်ယူႇတႄႉၼႄ ပီႈဢိူၺ်း။ ပဵၼ်တႄႉ ၸွင်ႇလၢတ်ႈယဝ်ႉ ၼွင်ႉယိင်းၼႃႇ။ ၸၢႆးပီႈမၢႆသလၢင် ဝႆႉၸဵမ်မိူဝ်ႈႁဝ်း ပီႈယင်းတိုၵ်ႉ ဢၼ်လႆႈငိၼ်းသတၢင်ႇ ၺႃးၶမ်းမႃးတီႈ သႅင်ၼွင်ႉႁၵ်ႉပိူၼ်ႈ ပီႈမိူင်းၵႆ ႁဝ်းပီႈမၢႆဝႆႉႁဵတ်းၼႆ လွင်ႈတႄႉဢိူဝ်ႈ တႄႉဢိူဝ်ႈၼေႃႈ။ ၸူမ်းတႄႉၶႃႈဢေႃႈ ပီႈဢိူၺ်း။ သင်ဝႃႈပေႃးသူတေပဵၼ် သေတၢင်းႁဝ်းလဝ်ႈၼၢင်း ပီႈဢိူၺ်းၼေႃႈ တူၺ်းလူၼ်ႉသဵၼ်ႈတၢင်း ယၢင်ႈႁဝ်းဢမ်ႇပိူင်ႇၵႆလွင်ႈ။ မီးတၢင်းလႂ်ၶႃႈ ပီႈဢိူၺ်း။ ၵေႃႈထွမ်ႇၼႃႇ ၼွင်ႉယိင်းၼႃႇ။ သင်ဝႃႈၸၢႆးပီႈဢွၼ်ႇၼွင်ႉပႆတႄႉ မိူၼ်ႁၢင်ႈတီႈလႅပ်ႈ ၵႃႈသီႇႁႃႈႁူၵ်းဝၼ်း။ ပီႈမႃးၵႆၶႃႈလႃႇ ပီႈဢိူၺ်း။ ၸႂ်ႈ ပီႈၵေႃႈထွမ်ႇၼႆၼႃႇ။ ၼႆႉၼႆႉ တူၺ်းလူတၢင်းပႃႈ ပႃႈပႅၵ်ႇ ၽိူဝ်ႇပႅၵ်ႇမႆႈလၼ်ႇ ႁွင်ႈတမ်ဝူင်းၵုင်း သွႆးလွႆလိူၵ်ႈၶိုၵ်ႉၸၼ်။ လီပီႈၼေႃႈ ပေႃးဝႃႈတေသမ်ႉၸေႈၶီႈ သီႇမၢၵ်ႇပၼ်ႇ ၸၼ်ၼႅၼ်ႈႁွၼ်ႉ ႁွင်ႉယွၼ်းသဵၼ်ႈတၢင်း တႄႉၼၢင်းလီပီႈၼေႃႈ လၢႆးဢမ်ႇသၢင်ႈတေႃႇ ၶွင်မိူဝ်ႈလဵဝ်တႄႉ ၶွင်ပိူဝ်ႈတၢင်းၵႂႃႇ မၼ်းယၢပ်ႇသုတ်းသၼ်ႇလွင်ႈတႄႉ တႄႉၼေႃႈ။ ႁၼ်ဢၼ်ဝၢၼ်ၶႂ်ႈတၢပ်ႈ ႁၼ်ၼႃႈၵၢၼ်ယၢပ်ႇၶႂ်ႈဝႄႈ ႁၼ်ယူႇသိူၵ်ႈလိူၵ်ႈ ဢဝ်ႁိူၵ်ႇၵႂႃႇတမ် ႁၼ်တူဝ်ဢမ်ႇႁၼ်ၸႂ် ယႃႇယုမ်ႇၽႂ်သေပွၵ်ႈ ႁွမ်ငိုၼ်းၸၢႆႇမိူဝ်ႈထဝ်ႈ ႁွမ်ၶဝ်ႈဝႆႉမိူဝ်ႈပဵၼ် ႁူဝ်တွင်ၶႂၢင်ၵေႃႈ ႁၢင်တွင်ဝၢႆႇ ႁွမ်ငိုၼ်းၶမ်းလႆႈယၢၵ်ႈ ႁွမ်ဢသၢၵ်ႈဢမ်ႇယၢပ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် လွင်ႈၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်တႅဝ်ငဝ်ႈ တေႃႇထိုင်ပၢႆ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ နေခြည်နဲ့တွေ့တဲ့အချိန်မှာ ဘယ်ပန်းကမပွင့်ပဲရှိမလဲ။ ကြင်နာသူစိတ်ကြိုက်ကြုံရင် ၼႆၵေႃႈ ႁူႉတဵမ်မၢၵ်ႈဢိူၺ်း။ ပဵၼ်ထုင်းတင်းမူတ်းယဝ်ႉၵေႃႈ ၵေႃႈတွၼ်ႈႁၵ်ႉၵူ တေပွင်ႇၸႂ်ယူႇ ဢမ်ႇလၢတ်ႈ ဢမ်ႇသၢင်ႈလၢင်း ၵူၼ်းလူၵ်ႈၵဝ်ႇယဝ်ႉ။ ထိုင်မၼ်းလႃႈ ပေႃးမႂ်းဢမ်ႇႁၼ် ၵမ်းမႂ်းမႃး ၵူတေပွင်ႇၸႂ်ယူႇ ဢမ်ႇလၢတ်ႈ ဢမ်ႇသၢင်ႈလၢင်း ၵူၼ်းလူၵ်ႈၵဝ်ႇယဝ်ႉ။ ထိုင်မၼ်းလႃႈ ပေႃးမႂ်းဢမ်ႇႁၼ် ယႃႇဢဝ်ၶွၵ်ႈယွၵ်ႇၼူၵ်ႉဢွၼ်ႇထၢင်ႇလႄႈ ၼႃႈၽႃႉမၼ်း မၼ်းႁႂ်ႈပဵၼ် ယႃႇဢဝ်ဢၢႆထၢတ်ႈၼမ်ႉဢွၼ်ႇထၢင်ႇလႄႈ သဵၼ်ႈတၢင်းမၼ်း မၼ်းႁႂ်ႈလႆႈ ၵေႃႈတွၼ်ႈႁၵ်ႉၵူ တေပွင်ႇၸႂ်ယူႇ ဢမ်ႇလၢတ်ႈ ဢမ်ႇသၢင်ႈလၢင်း ၵူၼ်းလူၵ်ႈၵဝ်ႇယဝ်ႉ။ ထိုင်မၼ်းလႃႈ ပေႃးမႂ်းဢမ်ႇႁၼ် ၵမ်းမႂ်းမႃး ၵူတေပွင်ႇၸႂ်ယူႇ ဢမ်ႇလၢတ်ႈ ဢမ်ႇသၢင်ႈလၢင်း ၵူၼ်းလူၵ်ႈၵဝ်ႇယဝ်ႉ။ ထိုင်မၼ်းလႃႈ ပေႃးမႂ်းဢမ်ႇႁၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9949 ၶႃႈ။ တီႈငဝ်းၶဝ်ႈၼႃႇလီႇ ၵွင်မွင်ယၢမ်းမႅတ်ႈ မႃးႁူပ်ႉထူပ်းထိုၵ်ႇၺႃးၵၼ် လႆႈလွမ်မုၼ်တူၼ်ၸႂ်ပၼ် ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ၶိူဝ်းတႆးၵႂၢမ်းပၢၼ်ၵဝ်ႇ ၸၢႆးၽႃႉလႅင် ၼၢင်းမျႃႉတီႇ မၢဝ်ႇပၢင်လူင် သၢဝ်တၢင်ႉယၢၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လွမ်မုၼ်တူၼ်ၸႂ်ပၼ် ၼမ်ၵႂၢမ်းပုၵ်ႉတီႈၼိုင်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတ ၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈၼေႃႈ။ ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ တိူင်းမၼ်းလႃႇ ပီႈၼွင်ႉႁဝ်းၶႃႈၼေႃႈ။ လွမ်မုၼ်တူၼ်ၸႂ်ပၼ်ၶႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၵွပ်ႈပိူဝ်ႈဝႃႈ လိူၼ်ၼႆႉၵေႃႈ ပဵၼ်လိူၼ်တီႈႁဝ်းၶႃႈ လႆႈလူႉသုမ်းတေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ၶိူဝ်းတႆးႁဝ်းၶႃႈ လႆႈႁဵတ်းဢၢင်ႈသၢင်ႈပွင်ဝႆႉပၼ် ၸိူဝ်ႉၶိူဝ်းတႆးႁဝ်း ပေႃႈထဝ်ႈသၢႆမၢဝ်း လႆႈလူႉႁၢႆတၢႆပႅတ်ႈႁဝ်းၶႃႈၵႂႃႇ မိူဝ်ႈဝၼ်းပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 17 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆးဢင်းၵိတ်ႉလႄႈ ၵလႃး မိူဝ်ႈပူၼ်ႉမႃးၼႆႉၶႃႈ မိူဝ်ႈဝၼ်းၸမ်တေၶဝ်ႈဝႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်တႃႇဝုၼ်ပုၼ်ႈၽွၼ်း ႁဝ်းၶႃႈၵေႃႈ ယွၼ်းသိုပ်ႇသူင်ႇပၼ် ဝိၺိၺ်ႇႁူမ်ႇငဝ်ႈ ၶွင်ပေႃႈထဝ်ႈသၢႆမၢဝ်း ၵႂႃႇသုတ်း ၵႂႃႇထိုင် တီႈထွတ်ႈ တီႈလီ တီႈမႅတ်ႈ ၼင်ႇသၼ်ႇတႃႉၵၢင်ၸႂ် ဢဵၼ်ဢၢၼ်းယိူင်းမၢႆ ၶွင်ပေႃႈထဝ်ႈသၢႆမၢဝ်းၶႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇပူႇႁဝ်းၼၢႆးႁဝ်း လႆႈတႅမ်ႈမွၵ်ႇဝၢၵ်ႇဝႆႉဝႃႈ ပေႃးႁၵ်ႉၼူၵ်ႉၼၼ်ႉ ပိူၼ်ႈယႃႇပေၶင်သွင်ႇၶႃႈ၊ ပေႃးႁၵ်ႉၵၢၼ်ႁၵ်ႉၵျွင်းၼၼ်ႉ ယႃႇပေလႆႈထီႇတၢင်းလူႇၶႃႈ၊ ပေႃးႁၵ်ႉတီႈၵိၼ်တီႈယူႇ ယႃႇပေပၼ်ႁႂ်ႈႁူၵ်ႉႁူၵ်ႉႁၢမ်ႁၢမ်၊ ပေႃးႁၵ်ႉလွင်ႈၶိင်ႇၶၢဝ်းယၢမ်းၼႃႇလီႇမွင်းယၢမ်းၼႆႉ ယႃႇပေယူႇလၢႆၶႃႈၼေႃႈ၊ ပေႃးႁၵ်ႉသၢႆၸႂ် ယႃႇပေၵိၼ်ၸွတ်ႇၵိၼ်ၸေးၶႃႈ၊ ပေႃးႁၵ်ႉလုၵ်ႈႁၵ်ႉမေး ဢၼ်ၼႆႉ ပိူၼ်ႈယႃႇပေထုပ်ႉပေပေႃႉ ယႃႇပေပေႃႉပေႁႅမ် ယႃႇပေႁႅမ်ပေပေႃႉ။ ပေႃးႁၵ်ႉတႆးၵေႃႉ ယႃႇပေတူၺ်းလၢႆလၢႆ၊ တႆးၵေႃႉႁဝ်းၶိုၼ်ႈယႂ်ႇၵေႃႈ ႁူမ်ၸူမ်းၸွမ်း၊ တႆးၵေႃႉႁဝ်းယုပ်ႈယွမ်းတူၵ်းတၢင်းယၢပ်ႇၵိၼ်းၼႄႇ ဢမ်ႇမီးပိင်ႇၺႃႇၺၢၼ်ႇ မေႃၶိုင်ပွင်ဢုပ်ႉပိူင်ႇၼႃႈႁိူၼ်း လွင်ႈတၢင်းမၢၵ်ႈမီးၼႄႇ တႆးၵေႃႉလီတေႃႇၵၼ် ပိူၼ်ႈလူလၢႆ။ ပိူၼ်ႈႁွင်ႉဝႃႈ ပေႃးႁၵ်ႉတႆးၵေႃႉ ယႃႇပေတူၺ်းလူလၢႆ။ ပေႃးႁၵ်ႉလွင်ႈယိူင်းမၢႆ ႁဝ်းၵေႃႈလူဝ်ႇၶတ်းၸႂ် တႃႇတီႈတေသူႈၵႂႃႇတၢင်းၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ဝွၵ်ႈဝၢၵ်ႇတၢင်းတီႈလီ ၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈတၢင်းလႅင်း ယူႇထုပ်ႉပႃႇၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈလႆႈမီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၼင်ႇႁိုဝ်ႁဝ်းတေလႆႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး တေလႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ၶဝ်လႆႈထွမ်ႇ ၶဝ်လႆႈငိၼ်း ၶဝ်လႆႈထူပ်း ၶဝ်လႆႈထိုၵ်း ၶဝ်လႆႈၺႃး ၶဝ်လႆႈၵျူဝ်းၸႃး ဢမ်ႇလီဝိူဝ်ႇလီၸင်းလီၸၢၼ်း ဢမ်ႇလႆႈဝိၼ်ႇၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈ ပွႆႇပလၢင်ႇပဵၼ်ယုၵ်ႉယၢၵ်ႈယိုဝ်းယႃႉသေလႄႈ ဢမ်ႇလီၸၢၼ်းလီၸင်းတေႃႇ ၸိူဝ်ႉၶိူဝ်းတႆးႁဝ်းၸွမ်းၵၼ်ဢေႃႈၼေႃႈ။ ၵိူတ်ႇဝၢၼ်ႈမိူင်းလႂ် ယူႇဝၢၼ်ႈမိူင်းလႂ်ၵေႃႈ ၸႂ်ၼၼ်ႉၵေႃႈ ႁႂ်ႈႁၵ်ႉပႅင်းလွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈၽႃႇသႃႇ လွင်ႈတူဝ်လိၵ်ႈတူဝ်လၢႆး တၢင်းယဵၼ်ႇငႄႈၵႂၢမ်းပေႃႈၵႂၢမ်းမႄႈ ၶွင်ၸိူဝ်ႉၶိူဝ်းတႆးႁဝ်းၸွမ်းၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 23 လိူၼ် ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 လွင်ႈ 3 ၶမ်ႈယဝ်ႉၶႃႈၼေႃႈ။ ၶဝ်ဝႃႈမႃးလႆႈ 3 ဝၼ်း 4 ဝၼ်း မိူဝ်ႈၼႆႉၶွင်ၵူၼ်းလမ် 3 ဝၼ်း မိူဝ်ႈၼႆႉၶွင်ၸဝ်ႈသင်ႇၶႃႇရႁၢၼ်း ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 8 ဢမ်ႇဝႃႈ 8 မႂ်ႇ 8 လွင်ႈ ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တႄႇၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းထိုၵ်ႇၺႃး ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းၺႃးဝၼ်းဢၢင်ႇၵႃႇ မိူၼ်ၼင်ႇဝၼ်းမိူဝ်ႈၼႆႉဢေႃႈ။ ပဵၼ်ဝၼ်းပႅတ်ႇ ပႅၵ်ႉသမ်ႉဝႃႈပဵၼ် 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၵေႃႈယဝ်ႉ ပႅၵ်ႉသမ်ႉဝႃႈပဵၼ်တေဝီႇယၢမ်းၵေႃႈယဝ်ႉ ပႅၵ်ႉသမ်ႉဝႃႈပဵၼ်ဝၼ်းၸူမ် ပဵၼ်ဝၼ်းၸေႇယတိတ်ႉထိ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းႁူဝ်ၶဝ်ႈၵေႃႈယဝ်ႉ ဢမ်ႇပေႉလုၵ်ႈဝၼ်းၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ ဝၼ်းမိူဝ်ႈၼႆႉ။ ပၢႆဢမ်ႇပေႃးဝၼ်းဢၢင်ႇၵႃႇ ဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈပဵၼ်ဝၼ်းလီဝၼ်းထုၼ်း ဢမ်ႇဝႃႈပဵၼ်ဝၼ်းပႅတ်ႇၵေႃႈယဝ်ႉ ပိူၼ်ႈလႄႇၵၼ်သိုဝ်ႉ လွင်ႈၶိူင်ႈၸၢၵ်ႈလႃးလႃး ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၼႆႉ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်သိုဝ်ႉ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ။ ၵူၺ်းၼႃႇ မွင်ၵေႃႉလႃႈလီႈႁဵတ်းၵႂႃႇ မီးဢႃႈၶႃႈ ၵႃႈသိုဝ်ႉမႃး တမ်ႇတၼ်းလႆႈဝူင်ႈလႆႈလိူၼ် ဢဝ်ၵႂႃႇတူၵ်းၵႂႃႇ ဢဝ်ၵႂႃႇၽႃႇပိူၼ်ႈဝႃႈ ၶီႈတူၵ်းႁူၺ်ႈတူၵ်းလွႆဝႃႈ ဢဝ်ၵႂႃႇပိၼ်ႈၵႂႃႇပင်းဝႃႈ ၺႃးပိူၼ်ႈတီႉပဵၼ်ၺွပ်းဝႃႈ သိုဝ်ႉၺႃးၵႃးတီႈပိူၼ်ႈလၵ်ႉမႃးၶၢႆပၼ်ဝႃႈ ၸႃႉၸိူဝ်းၼႆႉ ၺႃးမႃးတင်းၼမ်ယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မွင်ၵေႃႉပိူၼ်ႈၵေႃႈ ၶႂ်ႈၸၢမ်းတူၺ်း ၵေႃႈဢမ်ႇလႆႈဝႃႈ ဢူဝ်ႈ ဝၼ်းဢၢင်ႇၵႃႇ ပေႃးၸႂ်ႈလႆႈဝႃႈ ဝၼ်းႁႅင်း ႁဝ်းၶႂ်ႈၵႃးႁဝ်းႁႅင်းႁႅင်း ၵေႃႈဢမ်ႇပဵၼ်သင် သိုဝ်ႉလႃႈ ဢမ်ႇလႆႈဝႃႈသင်ၽႂ်လႂ် ပုၼ်ႉၼႃႇ ၶီႈတူၵ်းႁူၺ်ႈတူၵ်းလွႆ ပုၼ်ႉၼႃႇ ပီႈၼွင်ႉႁဝ်းၶႃႈ ႁႅင်းၵႂႃႇႁႅင်းမႃး ၺၢပ်ႈပလိၵ်ႈဢမ်ႇလႆႈ ၽႃႇပိူၼ်ႈၼၼ်ႉၼေႃႈ မၼ်းပဵၼ်ၼင်ႇၼႆလႄႈ မၼ်းပဵၼ်ပုၼ်ႈၽွၼ်းလီ တႃႇႁဝ်းတေႁဵတ်း ႁဵတ်းႁႅၵ်ႈပဵၼ်ဝၼ်းဢွၼ်တၢင်းသုတ်း ဢၢင်ႇၵႃႇ ပိူၼ်ႈလႄႇၵၼ်သိုဝ်ႉလႃးလႃး ၽႂ်လႂ်တေသိုဝ်ႉ ဢမ်ႇလႆႈႁၢမ်ႈ ဢမ်ႇလႆႈသီႇ ပဵၼ်ၼင်ႇၼႆၶႃႈ။ ၽႂ်လႂ်မေႃၵျၢင်ႉၵမ်မေႃယိူၼ်ႉ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉ တၢင်းလီတၢင်းမျၢတ်ႈ တၢင်းပႅတ်ႈတၢင်းထုၼ်း ၵူႈသမ်ႇၵူႈလွင်ႈ မၼ်းဢမ်ႇၸႂ်ႈဝႃႈ မၼ်းတေၵိူတ်ႇၶိုၼ်ႈၵိုင်ႉၵၢင်ႉ ၶိုၼ်ႈမိူၼ်ၼင်ႇမၢၵ်ႇမေႃႇထႃႇ ၶိုၼ်ႈထိုင်ၽႃႉ ၶျႃႉထိုင်ပုၵ်ႉ မၼ်းဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ႁဝ်းလူဝ်ႇလႆႈပွင်ႇၸႂ်တၢင်းပဵၼ်ယူႇ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း မိူဝ်ႈၼႆႉမိူဝ်ႈၽုၵ်ႈ ဢမ်ႇပဵၼ်သင်ၶႃႈ၊ ဝူင်ႈၼႆႉဝူင်ႈၼႃႈ ဢမ်ႇပဵၼ်သင်ၶႃႈ၊ လိူၼ်ၼႆႉလိူၼ်ၼႃႈ ဢမ်ႇပႆႇပဵၼ်သင်ၶႃႈ၊ ပီၼႆႉပီၼႃႈ ဢမ်ႇပဵၼ်သင်ၶႃႈ။ မိူၼ်ၼင်ႇႁဝ်းသိုဝ်ႉၵႃးၼႆႉ မွင်ၵေႃႉပိူၼ်ႈၸိူဝ်းလူး ၸိူဝ်း 5 ပီဝႃႈ 6 ပီဝႃႈ 10 ပီဝႃႈ ပီ 2 ပီ မၼ်းဢမ်ႇပႆႇပဵၼ်သင်ၶႃႈ။ ၵွပ်ႈပိူဝ်ႈ ဢဵၼ်ႁႅင်းၼႃႈၵၢၼ်ႁဝ်း မၼ်းတိုၵ်ႉမီးယူႇ။ ၵူၺ်းၼႃႇ ၸိူဝ်းပိူၼ်ႈၵႂႃႇ ၸိူဝ်းတမ်ႈပႆႇလႆႈပီ ပိူၼ်ႈပေႃးမႃးသိမ်းဢဝ်ယဝ်ႉ ၸိူဝ်းလႆႈပီပၢႆ သူင်ႇငိုၼ်းပၼ်ပိူၼ်ႈယဝ်ႉ ထိုင် 2 ပီ တီႈ 2 ပီ တီႈ 3 ပိူၼ်ႈမႃးသိမ်းဢဝ်ယဝ်ႉ။ ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၶႃႈ။ မိူဝ်ႈၼႆႉမိူဝ်ႈၽုၵ်ႈ မွင်မဵဝ်း မၼ်းပႆႇပဵၼ်သင် ဢၵျူဝ်းၽွၼ်းလီၵေႃႈ မိူၼ်ၼင်ႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇႁဝ်းတိုၵ်ႉလႆႈတေႁဵတ်းၵၢၼ်ၵုသူဝ်ႇ တိုၵ်ႉတေၼွၼ်းၵၢၼ်ၼွၼ်းၵျွင်း ၸႃႉၸိူဝ်းၼႆႉ ဢမ်ႇၸႂ်ႈဝႃႈ တိုၵ်ႉၼွၼ်းၵျွင်းသိၼ်လဵဝ် တိုၵ်ႉဝႃႇလဵဝ် ဢလူဝ်ႇ ၵဝ်တေၶိုၼ်ႈမိူင်းၼိပ်ႉပၢၼ်ႇၵမ်းလဵဝ် မၼ်းဢမ်ႇမီး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တၢင်းၵျၢင်ႉလီၵမ်လီၼႆႉ ပဵၼ်ၽွၼ်းလီတေႃႇၼၢမ်ႇၵၢမ်ႇၵျူဝ်းၸတႃႇဝႃႇသၼႃႇၶွင်ၽႂ်မၼ်း တီႈမေႃၵျၢင်ႉမေႃၵမ်မေႃၼပ်ႉယမ် ဢၼ်လႂ်တၢၼ်ႇလီဝႄႈ ဢၼ်လႂ်တၢၼ်ႇလီပိုတ်ႇၽုၺ်ႇ ၽၵ်းတူၵၢၵ်ႇသေႃးသဵၼ်ႈတၢင်း တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼပ်ႉယမ်ၵူဝ်းၵႃႇယဝ်ႉ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ႁဝ်း တေႃႇၼႃႈႁိူၼ်းႁဝ်း တေႃႇလုၵ်ႈတေႃႇလၢင်း တေႃႇပီႈတေႃႇၼွင်ႉ ဢမ်ႇၸႂ်ႈဝႃႈ ၼပ်ႉယမ်ၵႂႃႇယဝ်ႉ မႃးတုၵ်ႉပီႈတုၵ်ႉၼွင်ႉ ၶၢႆၶမ်းမႂ်းလႄႈ ၶၢႆႁိူၼ်းမႂ်းလႄႈ ၶၢႆပိတ်ႉၸေးလႄႈ ဢဝ်ၵႂႃႇလူႇတီႈၼၼ်ႈလႄႈ ဢဝ်ၵႂႃႇပဵၼ်ၸဝ်ႈတႃႇၼဢၼ်ၼၼ်ႉလႄႈ ၼၼ်ႉၵေႃႈ တၵ်းတေလႆႈတူၵ်းတၢင်းၽၢၼ် ဢမ်ႇႁၢင်ႈဢမ်ႇၵၢတ်ႇဢမ်ႇၵျႃႉယဝ်ႉ။ ပေႃးႁဝ်းမီးတၢင်းပၢႆႈဝူၼ်ႉ ပဵၼ်ၼင်ႇၼၼ်ၼေႃႈ ပီႈၼွင်ႉႁဝ်းၶႃႈ။ ၵေႃႈဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈ ဝူတ်ႈၵၢမ်ႇၵၢမ်ႇၸတႃႇ ဝူတ်ႈၽႂ်ၵေႃႈၵၢမ်ႇမၼ်း။ ၵူၺ်းၼႃႇ ၸႃႉၸိူဝ်းၼႆႉ ပဵၼ်ၽွၼ်းလီ ၽတ်ႉႁေႃႈၽိုၼ်ၽႄပျႃးၼႄပၼ်ၵႃႈၼၼ်ႉၵူၺ်း။ မိူဝ်ႈၼႆႉတႄႉ ပဵၼ်ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ဢမ်ႇလီသိုဝ်ႉၶိူင်ႈၸၢၵ်ႈပႃး ပၢႆဢမ်ႇပေႃးဝၼ်းလီ ၼိမ်ပဵင်း ပဵၼ်ဝၼ်းလူႉဝၼ်းသုမ်းထႅင်ႈ။ ယုၵ်ႉၶိတ်ႈတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ထႅင်ႈ တေႁူပ်ႉထူပ်းၽေးဢုပၢတ်ႈယႂ်ႇဢုပၢတ်ႈလူင် ၼၼ်ႉယဝ်ႉ ပိူၼ်ႈဢမ်ႇလီႁဵတ်းၵၼ်ၼေႃႈ။ မွင်ၵေႃႉၵႂႃႇယူႇတီႈမႂ်ႇႁိုဝ် ၵႂႃႇယူႇၸမ်ၽၵ်းႁိုၵ်းၽင်ႁူၺ်ႈ ၺႃးၽေးၼမ်ႉၼွင်းဝႃႈ ၺႃးၽေးမၢၵ်ႇပုမ်မၢၵ်ႇပွင်းၵွင်ႈမွၵ်ႇမျေႃႇထႃႈဝႃႈ ၼၼ်ႉၼေႃႈ။ ၼၼ်ႉပိူၼ်ႈထိုင်ႁွင်ႉဝႃႈ ယုၵ်ႉၶိတ်ႈတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဢုပတဝယုၵ်ႉ ဢမ်ႇၶႂ်ႈႁႂ်ႈပဵၼ်ၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၾႆးပႃး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ပႃး ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်ႇ မေႃႈၶဝ်ႈမေႃႈၽၵ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ၽူႈဢုပ်ႉပိူင်ႇ ဢမ်ႇလီလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇပဵၼ်ၽွၼ်းလီ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈ မႃးပဵၼ်မေး ဢမ်ႇလီတေၸႃႉမၼ်ႈၵႅၼ်ႇ တေၼႃႈႁိူၼ်းတႃယေး ႁဵတ်းပွႆးပၢင်ၶႅၵ်ႇ တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းလႃးလႃး ပွပ်ႈပိူဝ်ႈဝႃႈ မၼ်းပဵၼ်ၼႂ်းဝႃႇ 3 လိူၼ်ပႃး။ ၵူၺ်းၼႃႇ မွင်ၵေႃႉဢမ်ႇပွင်ႇၸႅင်ႈလႅင်းလီ ၵိုင်ႉၵၢင်ႉ ၵလိူတ်ႈၵလၢတ်ႈလၢတ်ႈ လီႁဵတ်းၵႂႃႇ ဢဝ်ၵမ်တၼ်ႇႁႃႇ ၵိလေႇသႃႇ လေႃးၽ တူဝ်ၸဝ်ႈၵဝ်ႇ။ မွင်ၵေႃႉၼၢင်းယိင်းၵေႃႈ ၶႂ်ႈသုမ်းပၢၼ်သၢဝ် လႅၼ်ႈၸွမ်းပိူၼ်ႈၸႃႉၸိူဝ်းၼႆႉ။ မိူဝ်ႈၼႆႉမိူဝ်ႈၽုၵ်ႈ ပႆႇပဵၼ်ႁင် ၵွပ်ႈပိူဝ်ႈဝႃႈ တိုၵ်ႉမဝ်းၵၼ်ယူႇလူး။ ၵူၺ်းၼႃႇဝႃႈ ပုၼ်ႉဢႃႉ မိူဝ်ႈမီးလုၵ်ႈမႃးၼႆႉ ဢလူဝ်း လုၵ်ႈၵဝ်ပေႉဝႃႈယၢၵ်ႈဝႃႈယၢပ်ႇၼေႃႈ၊ လုၵ်ႈၵဝ်ပေႉတိုဝ်ႉတၼ်ၼေႃႈ၊ လုၵ်ႈၵဝ်ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်းၼေႃႈ။ ၼၼ်ႉၼႃႇ မိူဝ်ႈၼၼ်ႉၼႃႇ ၸင်ႇၵွႆႈပွင်ႇၸႂ်ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ပူႇႁဝ်းၼၢႆးႁဝ်း တိုၼ်းလႆႈတႅမ်ႈဝႆႉပဵၼ်သိုၵ်းပိုၼ်းတီႈလီ ဝႆႉယူႇၼႂ်းပပ်ႉလိၵ်ႈၶႃႈ။ ပဵၼ်ၽွၼ်းလီၼႃႇၼႆလႄႈ ယွၼ်းဢဝ်မႃးပိုၼ်ၽႄႈမွၵ်ႇလၢတ်ႈပၼ် လုၵ်ႈလၢၼ်ပီႈၼွင်ႉတႆး ဢၼ်လႂ်လီၵျၢင်ႉလီၵမ် ဢၼ်လႂ်လီၼပ်ႉယမ် ဢၼ်လႂ်လီၵူဝ်းၵႂၢႆႇ ဢၼ်လႂ်လီဝိၼ်ႇဝၢႆႇၵွင်ႈလင်ပႅတ်ႈ ၸေႇတၼႃႇပဵၼ်ၼင်ႇၼႆၶႃႈ။ မေႃလိူၵ်ႈမေႃယူၺ်းဢဝ်ၵေႃႉလဵဝ် ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈဢေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ မိူၼ်ၼင်ႇၸိူဝ်ႉၸၢတ်ႈ ပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း တေၽႆးၸပ်းတဵၼ်းတႆႈ ဝၼ်းၶွပ်ႈၶူပ်ႇ ဝၼ်းၵိူတ်ႇ ဝၼ်းမီးလွင်ႈၶေႉလွင်ႈၶဵင်ႇ တႆႈႁႃလွင်ႈၼႃႈၵၢၼ်ၼႃႈငၢၼ်း လွင်ႈတၢင်းၵႃႉတၢင်းၶၢႆ တၢင်းမၢၵ်ႈမီးၸီးပွႆးယေး ၸႃႉၸိူဝ်းၼႆႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ်ပႅတ်ႇလွင်ႈ ဢွၼ်တၢင်းတီႈတေသုတ်းသဵင်ႈ လိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၼႆႉၵေႃႈ တေမီးဝၼ်းပွၵ်ႉတေႃႇႁူး ဝၼ်းပုတ်ႉတီႈ 24 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 26 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 28 တၼင်းလႃႇ ဝၼ်းၸၼ်တီႈ 29 ယဝ်ႉၵေႃႈ ပွၵ်ႉတေႃႇႁူး ဝၼ်းပုတ်ႉတီႈ 31 ဢၼ်ၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၢႆးၸမ်တေသုတ်းသဵင်ႈ လိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ၼႂ်းလိူၼ်ပႅတ်ႇလွင်ႈ ပီႈၼွင်ႉတႆးႁဝ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၶႃႈ ၶႂၢင်ယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်း သွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼႆႉ ၵႃႇထႃႇတူဝ်တႅမ်ႈ ၵေႃႈတေဢမ်ႇမိူၼ်ၵၼ်တင်းၵႃႇထႃႇတူဝ်ၵျုၵ်ႉတူဝ်မုၼ်း။ ယဝ်ႉၵေႃႈ ၽူႈၵျုၵ်ႉၽူႈမုၼ်းၵေႃႈ ဢမ်ႇၸႂ်ႈလႄႈဝႃႈ ၽႂ်တေႁဵတ်းၵေႃႈလႆႈ တေၵျုၵ်ႉတေမုၼ်းၵေႃႈလႆႈ။ ပေႃးၸိူင်ႉၼင်ႇၼၼ် ၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ် ၽိတ်ႈပၢင်းၵႂႃႇဝႆႉပၼ် ပေႃးပဵၼ်တီႈၵျွင်းၵေႃႈ မီးတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇၵူဝ်းၵႂၢႆႇ တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ ပေႃးယူႇၽၢႆႇဢွၵ်ႇမႄႈၼမ်ႉပိง ဝဵင်းၵဵင်းမႆႇ မီးမႄႈၼမ်ႉပိง ၶႅၼ်ႇယူႇတၢင်းၵၢင်ၼႆလႄႈ ၽၢႆႇဢွၵ်ႇမႄႈၼမ်ႉပိงၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈပိူၼ်ႈမီးမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ မီးၵႃးၼင်ႈယထႃး ပဵၼ်တွႆႇပဵၼ်တွႆႇ ၸပ်းၵၼ်တင်း သဵၼ်ႈတၢင်းႁၢင်ႈလူင်ဝဵင်းၵုမ်ၵၢမ် ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း လုၵ်းတီႈႁႃႈ ႁွင်ႈတီႈႁႃႈ ၵႃႈၼၼ်ႉၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈဢေႃႈၼေႃႈ။ ၵႆဢိတ်းၼိုင်ႈ ပဵၼ်ႁၢင်ႈၶႃႈ ၵွပ်ႈပိူဝ်ႈဝႃႈ ၶွင်မီးၵုင်ႇမီးမုၼ် ၶွင်မီးၵႃႇထႃႇ ဢႃႇၸရိယႃႇ တၢင်းၶတ်းၸႂ်ၼၼ်ႉ ၼင်ႇႁိုဝ်ၵေႃႈ တေလႆႈႁူပ်ႉထူပ်းထိုင်လႆႈ ပုၵ်ႈၸေႃႇၶွင်တႄႉတႄႉမႃးတႆႈ ၼင်ႇႁိုဝ်တေလႆႈႁၼ်တၢင်းၶိုၼ်ႈယႂ်ႇမၢၵ်ႈမီး ၼင်ႇႁိုဝ်တေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၵုသူဝ်ႇၽွၼ်းလီ တီႈႁဝ်းၶႃႈ ယွၼ်းသူးတွင်းတိူင်ႇ ၶႂ်ႈႁူပ်ႉၶႂ်ႈထူပ်း ၶႂ်ႈထိုၵ်းၶႂ်ႈၺႃး တၢင်းၵဵဝ်ႇၸႃးႁဝ်းၼၼ်ႉ ၼင်ႇႁိုဝ်တေၶိုၼ်ႈယႂ်ႇမၢၵ်ႈမီး မိူၼ်ၼင်ႇပိူၼ်ႈ ၵေႃႈမႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႈ တၢင်းႁွတ်ႈ ၵႂႃႇတီႈႁွတ်ႈၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသေႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၵေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ မီးႁႂ်ႈပုၵ်ႈၸွၵ်ႇၵူဝ်းၵႂႆႇတီႈလဵဝ်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ဝၢၼ်ႈၵျေႃႇလႄးၼႆႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး တီႈပိူၼ်ႈၵႂႃႇလႄႇၵၼ် ၵႂႃႇလႄႇလဵၼ်ႈၼမ်ႉၵၼ်ၼၼ်ႉၼႃႇ။ ပေႃးၽွင်းယၢမ်းလိူၼ်ႁႃႈမႃး တီႈၶူဝ်ၵျေႃႇလႄးၼၼ်ႉ ယူႇၽၢႆႇဢွၵ်ႇၶူဝ်ၼေႃႈ။ ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸွၵ်ႇလႆႈတီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇၵဵဝ်ႇၸတႃႇၵူၼ်းဢၢင်ႇၵႃႇ ၼႂ်းၽွင်းယၢမ်း ပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉၼေႃႈ ၵူၼ်းဢၢင်ႇၵႃႇလႄႈၸၼေႇ ႁႂ်ႈလႆႈသတိ လွင်ႈၽေးၶဵၼ် လွင်ႈၶိူင်ႈၸၢၵ်ႈ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉ ၵိၼ်ၸၢင်ႈတေႃႉတၢင်ႇ ၸႃႉၸိူဝ်းၼႆႉ ႁႂ်ႈမီးတၢင်းၽၢင်ႉသတိၵၼ်ၶႃႈ။ ၵူၺ်းၼႃႇဝႃႈ ၼႂ်းၵူၼ်းဝၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၼႄႇ တႃႇတီႈတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉႁွမ် သိမ်းငိုၼ်းၶမ်းပိတ်ႉၸေးၼႄႇ တႃႇတီႈတေႁဵတ်းႁၢင်ႈႁဵတ်းၽၢင်ၼႄႇ ၸႃႉၸိူဝ်းၼႆႉ ၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ်လႄႈသီလိူင်။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ၵူၼ်းဢၢင်ႇၵႃႇ ပိူၼ်ႈလႄႉၵၼ်သုင်းသွင်ႇၸႂ်ႉသီလမ် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုတ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင်ႈ တေႁွမ်ပွင်းၼမ်လိူင်ႇလႆႈ ပိူၼ်ႈလႄႉၵၼ်သုင်းသွင်ႇၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း သီၼမ်ႉထၢၼ်ႇၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင် ယဝ်ႉၵေႃႈသီၶဵဝ်ၶႃႈ။ ၵူၼ်းဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ ႁဝ်းမီးၽူဝ်ပဵၼ်ဢၢင်ႇၵႃႇ ႁဝ်းမီးမေးပဵၼ်ဢၢင်ႇၵႃႇ မီးလုၵ်ႈလၢင်းပဵၼ်ၵူၼ်းဝၼ်းဢၢင်ႇၵႃႇ မီးပေႃႈမီးမႄႈပဵၼ်ဢၢင်ႇၵႃႇ ဢဝ်ၸႂ်မၼ်းၶႃႈ မၼ်းပၼ်လႆႈၵူႈမဵဝ်းဢႃႈ။ ပေႃးႁဝ်းမေႃဢဝ်ၸႂ်မၼ်း ၵွပ်ႈပိူဝ်ႈပဵၼ်ၵူၼ်းၶီၸႂ်ပိတ်းၸႂ်ပွတ်း ၸႂ်လမ်ငၢႆႈႁၢႆဢေႃႈ ၵႅပ်ႉလဵဝ်ၵေႃႈႁၢႆဢေႃႈ။ မၼ်းပဵၼ်ၼင်ႇၼႆၶႃႈ ႁူႉၸၵ်းဢဝ်ၸႂ်မၼ်း ဢူဝ်ႈ လႆႈသဵင်ႈဢႃႈ ၵူႈမဵဝ်း ပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဢၼ်ၼႆႉၶႃႈ ၸႆးပရႃးၵၢၼ် မိူင်းၽၢင်ၼေႃႈ ၼႂ်းၵႄႈၵၢင်ၵၢတ်ႇ ၸွမ်းဝၢၼ်ႈၸွမ်းၼႃး လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈၸွမ်းၼႃႈၵၢၼ် ဢမ်ႇၸႂ်ႈၶႃႈၼႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈၼၼ်ႉ မီးၵႃႇထႃႇတူဝ်တႅမ်ႈ တူဝ်ၵျုၵ်ႉတူဝ်မုၼ်း။ တူဝ်တႅမ်ႈလႄႈ တူဝ်ၵျုၵ်ႉတူဝ်မုၼ်းၵေႃႈ ဢမ်ႇမိူၼ်ၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶွင်တႄႉတႄႉ မီးႁႂ်ႈပုၵ်ႈၸွၵ်ႇၵူဝ်းၵႂႆႇ တီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸွၵ်ႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ သႅင်ႇၸိၼ်းၸႅင်ႇၸေး ပိူၼ်ႈမႃးပိုတ်ႇၽုၺ်ႇယူႇတီႈႁိူၼ်းပိူၼ်ႈယဝ်ႉၼေႃႈ တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ယူႇႁၢင်ဝၢၼ်ႈၵွင်းမႆႉႁႆး လုၵ်ႉတၢင်းလၵ်းတႅင်ႇမႃး ငွၵ်းၵႂႃႇၽၢႆႇသၢႆႉ ၵႂႃႇတၢင်းၵဵတ်ႉၶိဝ်း တႃႈလူတ်ႉလၢဝ်ထွင်ႇပုၼ်ႉ ၵႂႃႇတိၵ်းတိၵ်းပူၼ်ႉ တီႈၼၼ်ႈ ၵဵတ်ႉၵႃႈ တႃႈလူတ်ႉလၢဝ်ထွင်ႇ ၵႂႃႇထႅင်ႈ ယူႇႁၢင်ဝၢၼ်ႈပုၼ်ႉ လင်ၶႃးႁိူၼ်းပိူၼ်ႈ တီႈပဵၼ်သီၸွမ်ပိဝ်ထႆးၼၼ်ႉ ၵႂႃႇတီႈၼၼ်ႈ ပုၵ်ႈၸွၵ်ႇတီႈၼၼ်ႈၼေႃႈ ပုၵ်ႈၸွၵ်ႇတီႈၼွင်ႉႁွမ် တီႈႁဝ်းယၢမ်ႈပုၵ်ႈၸွၵ်ႇၵူႈပွၵ်ႈၼၼ်ႉ မိူဝ်ႈလဵဝ်ပိူၼ်ႈမိူဝ်းပိုတ်ႇၽုၺ်ႇတီႈႁိူၼ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းဝဵင်းႁႅင် ပၢင်ပွၵ်ႈၵွင်းလူမ်း သႅၼ်ႁႆးမႁႃႇထၢတ်ႈ မႃးၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်း ယူႇၸပ်းၵၼ်တင်းသႅင်ႇ ၵၼ်ႇတေႃးတေႃးၶႃႈ သႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸွၵ်ႇလႆႈတီႈၼၼ်ႈ ပီႈၼွင်ႉတၢင်းဝဵင်းဝဵင်းႁႅင်ၶႃႈ။ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်းဢၢင်ႇၵႃႇ တႃႇၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃး ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈၼေႃႈ။ ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ ဢၼ်လႂ်ထွၵ်ႇၵၼ် ဢၼ်လႂ်ဢမ်ႇထွၵ်ႇၵၼ် ပေႃးႁဝ်းမေႃၼပ်ႉယမ်ၵူဝ်းၵႂႆႇယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ မႃးပုၵ်ႈၸွၵ်ႇၵူဝ်းၵႂႆႇၶွင်တႄႉတႄႉ လႆႈတီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 မည်သူသာပေး ချစ်တဲ့ကံနဲ့ ဆုံဖို့အားခဲနေတုန်းမှာ ကံရေးကြီးတာ ခံလို့သွားရင် ရွှေငါးလေးပူဆွေးရပြီ ထင်ပါတယ် ချစ်သူရဲ့ မောင်အချစ်ကနေလို့မည် ကိုယ်ဝင်လာမည့်အတွက် အေးချမ်းမှု ရှာပဲမမြင်ခင် ချစ်ဆုံးလဲကရဲ့ လျှောက်ထွက်ခြင်းလဲ မောင်အပြုံးနဲ့ခွင့်လွှတ်မယ် ရင်နာနေလဲ မထူတော့ပြီပဲ ကံအကြောင်းမလှတဲ့ ဒီအချစ်ကို လူလဲပုံမှာ ခံရတဲ့ပွဲ ရွှေလက်စရမရှိတော့ပြီ ငိုချင်တဲ့ချစ်သူရဲ့ မင်းမရှိတဲ့ ဒီဘဝခရီး ဆယ်နွေမှာ နေဆက်အဖြစ်နဲ့ မင်းကိုမျှော်နေခြင်း ရေတံတွေးကွယ် အငိုရက်တွေများ သူညင်းလို့ဖြစ်ခဲ့တယ် ကံဢွၼ်ႇပီႈၸႂ် တူၵ်းလိူၼ်ၵႂႃႇယဝ်ႉ မိူဝ်ႈတိုၵ်ႉဢၢၼ်းႁပ်ႉသူၼင်ႈယူႇ ပိူၼ်ႈဢွၼ်ၵၼ်ဝႃႈ ၼၢင်းမီးသူယဝ်ႉ ဢမ်ႇထိုၵ်းၸႂ်ပီႈႁပ်ႉယဝ်ႉ ၸႂ်ပီႈတေလွမ်လွမ်သေ ဢၢၼ်းႁၵ်ႉၼွင်ႉတေႃႇၸူဝ်ႈယဝ်ႉ ၵွပ်ႈပိူဝ်ႈတၢင်းႁၵ်ႉၸႂ်ၼႆႉ ဢၼ်ဝႆႉတႃႇသူၵေႃႉလဵဝ် ၵၢမ်ႇဢမ်ႇထိုင်ၼႆၵေႃႈ ၸႂ်ႁၵ်ႉဢမ်ႇႁၢႆ လွမ်ႁၵ်ႉသိမ်းဝႆႉၼႂ်းၸႂ် ရင်နာနေလဲ မထူတော့ပြီပဲ ကံအကြောင်းမလှတဲ့ ဒီအချစ်ကို လူလဲပုံမှာ ခံရတဲ့ပွဲ ရွှေလက်စရမရှိတော့ပြီ ငိုချင်တဲ့ချစ်သူရဲ့ မင်းမရှိတဲ့ ဒီဘဝကြီး ဆယ်နွေမှာ နေဆက်အဖြစ်နဲ့ မင်းကိုမျှော်နေခြင်း ရေတံတွေးကွယ် အငိုရက်တွေများ သူညင်းလို့ဖြစ်ခဲ့တယ် ၸူမ်းတႄႉ ၶႃႈ။ ၵႃႇရဝႃႉ ၵူမ်ႈၵမ် ၼွမ်းဝႆႈ ၶွပ်ႈၶုၼ် မုၼ်တၢင်ႇ ၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၽူႈၶဵၼ် ၽူႈလူင်ႉလႅၼ်ႇ ဢမတႃႇ ၶိူဝ်းတႆးႁဝ်းၶႃႈၼေႃႈ ႁွင်ႉလႆႈၵူႈၵႂၢမ်းၶႃႈၼေႃႈ ၵႂၢမ်းတႆး ၵႂၢမ်းၶႄႇ ၵႂၢမ်းထႆး ၵႂၢမ်းမၢၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ၶိုင်ပွင်ဝႆႉ တႃႇမုၼ်ပျေႃႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ။ ပေႃႈထဝ်ႈႁဝ်းၶႃႈၵေႃႈ လႆႈလပ်းတႃလိုမ်းမိူင်းၵႂႃႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၼမ်ႉၵႂၢမ်းၵေႃႈ ၵၢမ်ႇဢမ်ႇထိုၵ်းၵၼ်ယဝ်ႉ။ ၵၢမ်ႇထိုၵ်းၵၼ် ၵွပ်ႈသင်လႃႇ။ ၵွပ်ႈပိူဝ်ႈ ၵၢမ်ႇၸတႃႇ ဝႃႇသၼႃႇ ပၢၼ်ဢွၼ် ဢမ်ႇလႆႈႁဵတ်းဢၢင်ႈသၢင်ႈပွင်ၸွမ်းၵၼ်မႃးလူး ၵေႃႈႁဵတ်းႁႂ်ႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵၢပ်ႈပၢၼ်ပဵၼ်ၵူၼ်းႁဝ်း ၵွပ်ႈပိူဝ်ႈငိုၼ်း ၵွပ်ႈပုၼ်ႈၼိုင်ႈလူး၊ ၵွပ်ႈပိူဝ်ႈ ဢုၵ်ႉၸႃႇပိၵ်ႉၸေး ၵွပ်ႈပိူဝ်ႈ ႁၢင်ႈၽၢင်တၢင်း ႁၢင်ႈလီလႅပ်ႈလဝ်း ၵွပ်ႈပုၼ်ႈၼိုင်ႈလူး ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးလွင်ႈငိုၼ်းလွင်ႈၶမ်း မၼ်းပဵၼ်ပိၵ်ႉၸေး တၢင်းၼွၵ်ႈတူဝ်ႁဝ်း ပေႃးႁဝ်းပဵၼ်ၵူၼ်းၵႆႉၸႂ် ပိင်ႇၺႃႇၺၢၼ်ႇတႃႇ ႁဵတ်းမႃးႁႃလႆႈ ၵေႃႈလႆႈယူႇၶႃႈ လွင်ႈငိုၼ်းၶမ်းပိၵ်ႉၸေး ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈ ပၢၼ်ပဵၼ်ၵူၼ်းၼၼ်ႉဝႃႈၼၼ် ပေႃးမီးငိုၼ်းၼမ်ၵေႃႈ ပိူၼ်ႈယူႇၸမ်လူး၊ ပေႃးမီးငိုၼ်းဢေႇၵေႃႈ ပိူၼ်ႈၵေႃႈဢမ်ႇလႄႇယဝ်ႉ ၵမ်းၼၼ်ႉ။ ပေႃးငိုၼ်းငၢၵ်ႈၵေႃႈ ပဵၼ်ၵူၼ်းယၢၵ်ႈယဝ်ႉၶႃႈ၊ ပေႃးငိုၼ်းယၢၼ်ၵေႃႈ ဢူဝ်ႈ ၵမ်းၼၼ်ႉၵေႃႈ ပဵၼ်ၵူၼ်းၽၢၼ်ယဝ်ႉလူး။ ပေႃးငိုၼ်းယူတ်းၵေႃႈ ပဵၼ်ၵူၼ်းႁူတ်းယဝ်ႉ ၵမ်းၼၼ်ႉ၊ ပေႃးငိုၼ်းၵွတ်းၵေႃႈ ဢလူဝ်ႇ ၽႃႈႁူမ်ႇၵေႃႈ ပွတ်းဢဝ်ဝႃႈ၊ ႁူမ်ႇပၢႆတိၼ် တၢင်းႁူမ်ႇလႆႈႁူမ်ႇ တၢင်းႁၢင်လႆႈႁူမ်ႇ ႁူမ်ႇတၢင်းႁူမ်ႇလႆႈႁူမ်ႇ တၢင်းႁၢင် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢူဝ်ႈ ၵူၺ်းၼႃႇဝႃႈ ပေႃးႁႃငိုၼ်းသုၼ်ႇ ဢလူဝ်ႇ ၼႆႉသမ်ႉ လႆႈၼွၼ်းဢုၼ်ႇၵမ်းလဵဝ်ၶႃႈ။ ႁႃငိုၼ်းလႆႈၵေႃႈ ဢူဝ်ႈ တေလႆႈလွတ်ႈသင်လႃႇ၊ လွတ်ႈတၢင်းၶီတၢင်းလိူတ်ႇတၢင်းမႆႈလူး။ ၽူဝ်လႆႈတေႃႉငိုၼ်းၶမ်းၶဝ်ႈႁိူၼ်းမႃး မေးၵေႃႈ ၼႃႈယုမ်ႉယုမ်ႉယၢႆယၢႆလူး။ မၼ်းပဵၼ်ၼင်ႇၼႆၶႃႈ ပၢၼ်ပဵၼ်ၵူၼ်း ငိုၼ်းၶမ်းပႅၵ်ႉသမ်ႇဝႃႇ ဢမ်ႇလႆႈဢဝ်ၵႂႃႇၸွမ်းႁဝ်း ၵူႈၸၢတ်ႈၵူႈပၢၼ်သေတႃႉၼႆၵေႃႈ လုၵ်ႈလၢင်းလုၵ်ႈလၢၼ်ႁဝ်း လူဝ်ႇၵိၼ်လူဝ်ႇၼုင်ႈ လူဝ်ႇဝႆႈလူဝ်ႇၵႂႃႇလူဝ်ႇပႆ လူဝ်ႇၸႂ်ႉႁဵၼ်းလိၵ်ႈႁဵၼ်းလၢႆးၵၼ်ၶႃႈ။ ၶတ်းၸႂ်ၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တီႈႁဵတ်းမႃးႁႃလႆႈ ဢမ်ႇမီးၽႂ်ၶႂ်ႈၶႂ်ႈမႃးၸွမ်း ႁုပ်ႈသိမ်းဢဝ်ၶိုၼ်းၼၼ်ႉ တႃႇဝုၼ်ႇပုၼ်ႈၽွၼ်း ႁဵတ်းလီလၢတ်ႈလီ မၼ်ႈၶိုၼ်ႈမၵ်းမၼ်ႈယူႇၼႂ်း ပိၺ်ႇၸသီႇလႁႃႈပႃး ဢမ်ႇၽိတ်းမၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်း ၼႂ်းတႃႇတီႈတေၵႂႃႇငိတ်ႉဢဝ်ၽႂ် လၵ်ႉဢဝ်ၶွင်ၽႂ် မၢပ်ႇမႂ်ႈဢဝ်ၶွင်ၽႂ်မႃး ၵဵဝ်ႇၸႃႇၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈဢေႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ဢေႃႈ မီးႁႂ်ႈပူႇၸေႃႇၵူဝ်းၵႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆၽဵတ်ႉ ၶၢႆၽဵတ်ႉၶၢႆၵူၺ်း သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးလုၵ်ႉတၢင်းၽၵ်းတူၵဵင်းမႆႇ ၵဵင်းႁၢႆးပုၼ်ႉၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ လဵပ်ႈတၢင်းၵၢတ်ႇလူင်ဝဵင်းၵဵင်းႁၢႆး ဢွၵ်ႇမႃးသဵၼ်ႈတၢင်းတူၵ်းၵဵင်းႁၢႆး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတေထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈၶႃႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၼႆၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈ။ ပေႃးယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇပူႇၸေႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်း ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်းဝတ်ႉလွင်ႈၶုၼ်း တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉတွၼ်းၽွၼ်းလီ ႁႂ်ႈၵွပ်ႈဢီႈသင်လႃႇ ပုတ်ႉထၵေႃးတမၽြႃး ထိုင်ႁႂ်ႈႁဝ်းၶႃႈ လႄႈ ၸိူဝ်းၸႃႉႁဝ်းၶႃႈယူႇ ၼပ်ႉယမ်ယူႇၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢမ်ႇဝႃႈယူႇလူၵ်ႈလေႃးၵိယ လေႃးၵုတ်ႉတရၵေႃႈယဝ်ႉ ပိူၼ်ႈႁႂ်ႈၶဝ်ႈဝႃႇ 3 လိူၼ် ၵေႃႈပွင်ႇဝႃႈ ၵၢပ်ႈပၢၼ်ပုတ်ႉထၵေႃးတမၽြႃး မိူဝ်ႈၸဝ်ႈႁဝ်းၶႃႈ ၵျူဝ်းၸႃးလႆႈမႃးဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ မိူဝ်ႈလိူၼ် 6 မူၼ်းသေလႄႈ ၸဝ်ႈႁဝ်းၶႃႈလႆႈမႃးၵေႃႇတင်ႈပုၵ်းတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းလိူၼ် 8 မူၼ်း မိူဝ်ႈၽွင်းယၢမ်းသႃႇသၼႃႇ တိုၵ်ႉႁိူဝ်ႈႁိူင်းပိူင်းသႂ်ၼၼ်ႉၼႆလႄႈ ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၸဝ်ႈႁဝ်းၵျူဝ်းၸႃး ၵႂႃႇပိုၼ်ၽႄႈ ဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ႁဵတ်းႁႂ်ႈၵူၼ်းၼႂ်းဝၢၼ်ႈၼႂ်းမိူင်းၼႆႉ ပိူၼ်ႈမီးတၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ်သႂ် ပႃးၵၼ်ၶဝ်ႈမႃး ၵူမ်ႈၵွမ်ႈၼွမ်းၸွမ်းလင် ပုတ်ႉထၵေႃးတမၽြႃးသေလႄႈ မိူၼ်ၼင်ႇၼၢင်း ၸိင်ႇၸႃႇမႃႇၼႃႇဝိၵႃႇ တီႈႁဵတ်းဢဝ်ၵွၵ်းတဝ်ႇမႃးသႂ်ႇဢႅဝ် ယဝ်ႉမႃးသေႇၼႄႁင်းၽြႃးပဵၼ်ၸဝ်ႈဝႃႈ လႆႈႁဵတ်းႁင်းမၼ်းၼၢင်းလႆႈမၢၼ်း ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼၼ်ႉ ၽူဝ်မၼ်းၼၢင်းၼႆႉၶႃႈ လႆႈပႅတ်ႈတၢင်းၼႃႈႁိူၼ်းတႃယေးၸူႉႁၵ်ႉသေလႄႈ လႆႈမႃးယွၼ်းၶၢမ်ႇပဵၼ်ၸဝ်ႈၸၢင်း ၼႂ်းၵၢပ်ႈပၢၼ်ၼၼ်ႉ မၼ်းၼၢင်းၵႄႇၼပ်ႉႁၼ်ၸႂ်တေႃႇပုတ်ႉထၵေႃးတမၽြႃး ၵေႃႈလႆႈမႃးဢဵၼ်းဢၢၼ်းတီႈတေယႃႉပႅတ်ႈ ၼၼ်ႉယဝ်ႉ ၵွပ်ႈပိူဝ်ႈဝႃႈ ၵူၼ်းၼႂ်းမိူင်းၼၼ်ႉ မီးတၢင်းသတ်ႉထႃႇတေႃႇပုတ်ႉထသႃႇသၼႃႇ ပႃးၵၼ်ၵူမ်ႈၵွမ်ႈၼွမ်းဝႆႈၸွမ်းပုတ်ႉထၵေႃးတမၽြႃး ၵႂႃႇၵူႈတီႈၵူႈတၢင်း ၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်း ၵူၼ်းဝၢၼ်ႈလေႃးၵီႇယၵေႃႈ ဢေႇလူင်း ဢေႇလူင်းတိၵ်းတိၵ်းၼႆလႄႈ ပေႃးၸိူင်ႉၼင်ႇၼၼ် သင်ႇၶႃႇရႁၢၼ်း ၼမ်လိူင်ႇၶိုၼ်ႈယဝ်ႉၼႆလႄႈ ၵမ်းၼၼ်ႉၵေႃႈ လႆႈမီး ၸိူဝ်းၸဝ်ႈပိူၼ်ႈယူႇၼႂ်းလေႃးၵီႇယ ပိူၼ်ႈလႆႈၽုၵ်ႇလႆႈသွမ်ႈ ၸွမ်းႁႆႈၸွမ်းသူၼ် ၸွမ်းႁႆႈၸွမ်းၼႃးသေလႄႈ ၵေႃႈဝႃႈ ပေႃးၶၢဝ်းႁိုဝ်ၶၢဝ်းၽူၼ်ၼႆႉ ႁဝ်းလူဝ်ႇၽုၵ်ႇလူဝ်ႇသွမ်ႈ ၵွပ်ႈပိူဝ်ႈဝႃႈ ၽူၼ်တူၵ်းႁူင်းလူင်းမႃး တၢင်းၵဵဝ်ႇၸႃးႁဝ်းၶႃႈ လွင်ႈၽုၵ်ႇသွမ်ႈ တေလႆႈဢွၵ်ႇလီ ၼႂ်းၶၢဝ်းႁိုဝ်ၶၢဝ်းၽူၼ်ၼႆလႄႈ လႆႈႁၼ်ၸဝ်ႈသင်ႇၶႃႇရႁၢၼ်း လႆႈၵႂႃႇတုင်းသွမ်းၵၢင်ၼႂ် ၵႂႃႇၵၢင်ၶမ်ႈၵၢင်ၶိုၼ်း ဢမ်ႇယူႇပဵၼ်တီႈပဵၼ်တၢင်း လႆႈယဵပ်ႇၵႂႃႇ လွင်ႈၶူဝ်းၽုၵ်ႇၶူဝ်းသွမ်ႈ မႃးထိုင်ပၢင်ပုတ်ႉထၵေႃးတမၽြႃးသေလႄႈ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃးၵေႃႈ လႆႈၶျႃႉပၵ်းပိူင်ယိူင်းမၢႆ ပဵၼ်ဝိၼႄးပၵ်းပိူင်ဝႆႉ တႃႇ 3 လိူၼ် တေဢဝ်လိူၼ် 8 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 11 မူၼ်းၼၼ်ႉ ႁႂ်ႈၸဝ်ႈသင်ႇၶႃႇရႁၢၼ်း ပေႃးမိူင်းလပ်းသိင်ႇယဝ်ႉ မိူင်းပႆႇလႅင်း ဢမ်ႇပႆႇလီဢွၵ်ႇၵၢၼ်ၵျွင်း ဢွၵ်ႇၵၢၼ်ၵျွင်းၵႂႃႇတၢင်းၼွၵ်ႈၵၢၼ်ၼွၵ်ႈၵျွင်း ၵူဝ်လႆႈယႃႉတဝ်ႈၵဝ်း ၵူဝ်လႆႈယဵပ်ႇသႂ်ႇ သတ်းတိရိတ်ႉသၢၼ်ႇ ၵူႈၸိူဝ်ႉၵူႈပိူင် ဢၼ်ၼႆႉပုၼ်ႈၼိုင်ႈယဝ်ႉ။ ယဝ်ႉပၢႆ ပေႃးၸေႇတၼႃႇဢေႃးဝႃႇတ ပုတ်ႉထၵေႃးတမၽြႃး ၸေႇတၼႃႇ တီႈလႆႈၶျႃႉပၵ်းပိူင်ဝိၼႄးဝႆႉပၼ် တႃႇႁဝ်းတေလႆႈၵျၢင်ႉၵမ်ၼပ်ႉယမ်ၼၼ်ႉၵေႃႈ ၼင်ႇႁိုဝ်ၸဝ်ႈသင်ႇၶႃႇရႁၢၼ်း တီႈပဵၼ်ၸုပ်ႈပီႈဢၢႆႈၵေႃႈယဝ်ႉ တီႈပဵၼ်ၸုပ်ႈဢွၼ်တၢင်းၵေႃႈယဝ်ႉ တေလႆႈလႅၵ်ႈလၢႆႈပိင်ႇၺႃႇၺၢၼ်ႇ တေလႆႈသွၼ်ပၼ် တႃႇၼ သီႇလ ၽႃႇဝၼႃႇ ပိင်ႇၺႃႇၺၢၼ်ႇ ဢေႃးဝႃႇတ ပုတ်ႉထၵေႃးတမၽြႃး ဝိၼႄးပၵ်းပိူင်ၼႂ်းသႃႇသၼႃႇ တေလႆႈသွၼ်ပၼ် ၸိူဝ်းၸႃႉတိုၵ်ႉၶဝ်ႈမႃးၶၢမ်ႇသၢင်ႇၺၢပ်ႇၸၢင်းမႂ်ႇမႂ်ႇ ၼႂ်းဝႃႇ 3 လိူၼ် ဢၼ်ၼႆႉထႅင်ႈပုၼ်ႈၼိုင်ႈၶႃႈ။ ထႅင်ႈပုၼ်ႈတီႈသွင်ၵေႃႈ ၼင်ႇႁိုဝ်တၵႃႇၸိူဝ်းၸႃႉယူႇၼႂ်းလူၵ်ႈလေႃးၵီႇယ ၼင်ႇႁိုဝ်တၢင်းႁဵတ်းၼင်ႇသင်ပွင် ၵူႈသမ်ႇၵူႈလွင်ႈ တေဢမ်ႇလႆႈမၢပ်ႇ တေဢမ်ႇလႆႈမႂ် တေဢမ်ႇလႆႈငိတ်ႉဢဝ်ၶွင်ၵၼ် တေဢမ်ႇလႆႈႁႅမ်လႆႈငႅၼ်းတေႃႇၵၼ်ၼႆလႄႈ တေလႆႈႁူႉၸၵ်းႁဵတ်းႁၢင်ႈသၢင်ႈပွင် လွင်ႈၽုၵ်ႇလွင်ႈသွမ်ႈ လွင်ႈၵႃႉလွင်ႈၶၢႆ လွင်ႈယူႇၸွမ်းၵၼ် ၼႂ်းၵႄႈၵူၼ်းၵၢင်လၢႆ တေပဵၼ်ပုၼ်ႈၽွၼ်းလီ တေႃႇတၵႃႇၵူၼ်းဢမျႃးတင်းၼမ် တီႈယူႇၼႂ်းလူၵ်ႈလေႃးၵီႇယ ၼႂ်းဝႃႇ 3 လိူၼ် ထိုင်ႁႂ်ႈတၵႃႇ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ဢွၼ်ၵၼ်ၵႂႃႇၵၢၼ်ၵႂႃႇၵျွင်း သၢင်ႈပႃႇရမီႇ ႁင်းၽႂ်တူဝ်ၽႂ်ၸႂ်မၼ်း ၼႆၶႃႈလူး။ ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် ၵွပ်ႈပိူဝ်ႈဝႃႈ ဢွၼ်တၢင်းပုတ်ႉထၵေႃးတမၽြႃး တေတႅပ်းတတ်းၸႂ်ဢွၵ်ႇၵႂႃႇ ၶုၵ်းၶူၼ်ႉဝူၼ်ႉလွင်ႈသႃႇသၼႃႇ ၸဝ်ႈႁဝ်းၶႃႈ ပၢၼ်ၼၼ်ႉ တမ်ႈပႆႇမီးပုတ်ႉထသႃႇသၼႃႇၼႆလႄႈ ၸဝ်ႈဝၢၼ်ႈၸဝ်ႈမိူင်း ၽူႈဢုပ်ႉပိူင်ႇ ရႃႇၸႃႇၽူႈပဵၼ်ယႂ်ႇ ဢဝ်ၵိလေႇသႃႇတၼႃႇ ထူဝ်းတၢင်း ၵဝ်ၶႂ်ႈလႆႈမိူင်းၼႆႉ ၵဝ်ၶႂ်ႈလႆႈၽူဝ်ၵေႃႉၼၼ်ႉ ၵဝ်ၶႂ်ႈလႆႈမေးၵေႃႉၼႆႉ ၵေႃႈဢဝ်ဢႃႇၼႃႇ ဢဝ်ဢဵၼ်ႁႅင်းတၢင်းၼမ် ဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း မိတ်ႈလႅဝ်းၵွင်ႈၵၢင်ႇ ၵႂႃႇႁႅမ်ၵႂႃႇငႅၼ်းႁင်းၵၼ်သေလႄႈ မွႆးပႅတ်ႈၸိူဝ်ႉပႅတ်ႈၶိူဝ်း မွႆးပႅတ်ႈၽႃႇသႃႇ ဝၢၼ်ႈၼၼ်ႉမိူင်းၼၼ်ႉမိူင်းၼႆႉယူႇတႃႇသေႇ ႁဵတ်းႁႂ်ႈၵူၼ်းၼႆႉ လႆႈလူႉႁၢႆတၢႆ လူမ်ႉႁၢႆတၢႆပႅတ်ႈၵၼ်ၵေႃႈတင်းၼမ်။ ပုတ်ႉထၵေႃးတမၽြႃး ထိုင်တႅပ်းတတ်းၸႂ်ဢွၵ်ႇ ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်း ၽၢတ်ႇယေး ၽၢတ်ႇပီႈၸေး လုၵ်ႈလၢင်းၼၢင်းမေးသေလႄႈ ၵႂႃႇၶုၵ်းၶူၼ်ႉဝူၼ်ႉ ၵမ်းလိုၼ်းသုတ်းမႃးၵေႃႈ လႆဢွၵ်ႇမႃးၵေႃႈပဵၼ်ၵၢမ်ႇ ၵဵဝ်ႇလူၺ်ႈလွင်ႈၵၢမ်ႇလီၵၢမ်ႇႁၢႆႉ ႁႂ်ႈႁဝ်းမၵ်းမၼ်ႈမၼ်ႈၵိုမ်းယူႇၼႂ်းၼင်ႇၼၼ်။ ၽႂ်လႂ်ႁဵတ်းဝူတ်ႈၵၢမ်ႇတီႈလီ ဝူၼ်ႉတီႈလီ ႁဵတ်းတီႈလီ လၢတ်ႈတီႈလီ ၵေႃႈတၵ်းတေလႆႈႁူပ်ႉထူပ်းတၢင်းတီႈလီ။ ၽႂ်လႂ်တီႈႁဵတ်းဝူတ်ႈၵၢမ်ႇတၢင်းတီႈႁၢႆႉ ၵူၼ်းၵေႃႉၼၼ်ႉၵေႃႈတေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ဢမ်ႇဝႃႈပိတ်ႉၸုပၼ်ႇလႄႈဢၼႃႇၵၢတ်ႈ ၼၼ်ႉၶႃႈလူး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵေႃႇတင်ႈပုၵ်းတင်ႈမႃး ၵေႃႈမီးၵူၼ်း မီးတၢင်းသတ်ႉထႃႇ ၸွမ်းၵႂႃႇၵျၢင်ႉၵႂႃႇၵမ် ၸွမ်းၵုၼ်ၽြႃးပဵၼ်ၸဝ်ႈႁဝ်းၶႃႈ တင်းၼမ် တေႃႇပေႃးၽႄႈၵႂႃႇၵူႈဝၢၼ်ႈၵူႈမိူင်းလူး။ တႄႇတီႈမိူင်းၵလႃး ၵဵဝ်ႇၸႃး မႃးတၢင်းမိူင်းမၢၼ်ႈ မႃးတၢင်းမိူင်းတႆး မႃးတၢင်းမိူင်းထႆး ၵႂႃႇၵူႈတီႈၵူႈတၢင်းထႅင်ႈ ၼၼ်ႉၼႃႇလူးၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၵူမ်ႈၵွမ်ႈၼွမ်းဝႆႈၵၼ် တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ တေႃႇတွၵ်ႇတႃႇႁဝ်းၶႃႈ ၵူႈၸဝ်ႈၵူႈပႃးၶႃႈ တီႈၸဝ်ႈႁဝ်းၵဵဝ်ႇၸႃးၶတ်းၸႂ် ၵေႃႇတင်ႈပုၵ်းတင်ႈ သုၵ်ႉသိုၵ်းပိုၼ်းၽႃႇသႃႇ ပီႈၼွင်ႉတႆးႁဝ်းယူႇ ၶတ်းၸႂ်ၵၼ်ယူႇ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢႆးၼေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃး တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃး ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း တီႈႁူၺ်ႈၽႃၶႃႈ။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းထုၼ်း တေၵႂႃႇပုၵ်ႈၸေႃႇမႃးဝႆႉဢေႃႈ လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းလမ်းပၢင်း ပုၵ်ႈၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၵၼ်ၼၼ်ႉၵမ်းလဵဝ် တွင်ႈထၢမ် သႅင်ႇမႄႈပႃႈမႃးလီး သႅင်ႇလႂ်ၶႃႈ ၼၼ်ႉ ပိူၼ်ႈတေလၢတ်ႈၼႄပၼ် ပေႃးၵႂႃႇထိုင်တီႈၵဵတ်ႉၵႃး တႃႈလူတ်ႉမႄႈထႃႉယဝ်ႉၼေႃႈ။ ယဝ်ႉၵေႃႈ ယူႇတၢင်းႁၢင်ႈၶျတ်းၼႆၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း မႃးတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပုတ်ႉတႁူး ဝၼ်းပုတ်ႉ တီႈ 24 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 8 လွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃႈၸႃႉ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ဢမ်ႇၼၼ် တေၵဵဝ်ႇၸႃးၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ၵပ်းသိုပ်ႇပုၵ်ႈၸေႃႇၵူဝ်းၵွႆႇ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၶႃႈဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၵူဝ်းၵွႆႇလႆႈ တီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၸိူဝ်ႉၶိူဝ်းတႆးႁဝ်းၶႃႈ ပွၵ်ႈတေႃႇႁူး ပိူၼ်ႈလႄႇၵၼ်ႁဵတ်းပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူးၶိူဝ်းတႆး လႄႇၵၼ်ငိူင်ႉဝႄႈ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ ဢမ်ႇလီႁဵတ်းဢေႃႈ။ ၽီၵိၼ်ၸၢင်ႉၶႃႈ။ မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ သႂ်ႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် ၸႃႉၸိူဝ်းၼႆႉ လီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆလီၼႃႇ တၢင်းႁိူင်းပိူင်းသႂ်တူၵ်း ၽႃႉတီႈသႅင်ႇ ၶိတ်းတူၵ်းသႂ်ႇၼင်ႇပၢတ်ႈ သီႇသီႇ ၼႃႈမိူင်း ပဵၼ်ပုၼ်ႈၽွၼ်းလီ။ ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 25 ၸိူဝ်းၽိတ်ႉၸၶၢတ်ႈ ယၢမ်းယၢမ်းလိုပ်ႈထမ်း လမ်းၵဵၼ်ႇၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်း ၽၢတ်ႇယေး ၽၢတ်ႇဢုၵ်ႉၸႃႇပိၵ်ႉၸေး ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 5 ၸိူဝ်းသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆလီၶႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်း ဢဝ်မွၵ်ႇဢဝ်လူင်ႇ လႆႈလီၼႃႇၶႃႈ။ ပေႃႈလဵင်ႉမႄႈလဵင်ႉ သူၼ်မွၵ်ႇၼႂ်းဝၢၼ်ႈၼင်ႇၼႆ တၵ်းတေလႆႈၶၢႆလီ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းမႁႃသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈလီ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ဢွၵ်ႇ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၽုၺ်ႇသႅင်ႇ ၸႃႉၸိူဝ်းၼႆႉ ၶႅမ်ႉလီၼႃႇၼေႃႈ။ ၶိင်ႇၼႃႇလီႇၵွင်မွင်းယၢမ်း တေၸႃႉပိုတ်ႇၽုၺ်ႇၸိုဝ်ႈၶူဝ်းၵုၼ်ႇ 9 မူင်းၵၢင်ၼႂ် တေႃႇထိုင် 10 မူင်းၶႂၢႆး ၶႅမ်ႉလီၼႃႇၶႃႈ။ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးပွၵ်ႈတေႃႇႁူး ဝၼ်းပုတ်ႉတီႈ 24 သွၵ်ႉၵျႃႇ ဝၼ်းသုၵ်းတီႈ 26 ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 28 တၼင်းလႃႇ ဝၼ်းၸၼ်တီႈ 29 ပွၵ်ႈတေႃႇႁူး ဝၼ်းပုတ်ႉတီႈ 31 ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ် လိူင်ႇထိုင်ၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး သင်ၸိူင်ႉၼင်ႇဝႃႈ လႆႈႁူပ်ႉထူပ်းထိုၵ်ႇၺႃးယဝ်ႉၼႆၵေႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်ႇ ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီပႃႇရမီႇ တီႈလႆႈႁဵတ်းဢၢင်ႈသၢင်ႈပွင် ၵုသူဝ်ႇၽွၼ်းလီ ၸၢတ်ႈလႂ်ပၢၼ်လႂ် မျႃႉထွၵ်ႈမျွၵ်ႈပၼ်သေလႄႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ပၢၼ်ပဵၼ်ၵူၼ်းတဵမ်ထူၼ်ႈၸေႉၸုင်ႇ ၸဵမ်ဢၼ်လွင်ႈၵိၼ်လွင်ႈၼုင်ႈလွင်ႈဝႆ လွင်ႈၵႂႃႇလွင်ႈပႆ တၢင်းႁၵ်ႉတၢင်းပႅင်း ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႈ သျႃးမျွၵ်ႈ ထွၵ်ႈ သျႃးထွၵ်ႈ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဝေးဝေးတွႃးမႄႈ ၶွႆႈတွႃးတေႃႇမႄႈ ဢလွမ်းပေႇတွႃးမႄႈၼၢင်းယိူဝ်ႈ။ ဝေးဝေးတွႃးမႄႈ ၶွႆႈတွႃးတေႃႇမႄႈ ဢလွမ်းပေႇတွႃးမႄႈၼၢင်းယိူဝ်ႈ။ ၶိၼ်လူႇတၢင်းမဝႃႈ ၶိၼ်ၶွႆႈယႃႇတေႃႇမႄႈ ဢၶိၼီႇၵႃႈ ဝေးၶူးတွင်းမီး ဢတုင်းၵၢင်ၸုင်မႃး ပျၼ်ႇသုင်ၸႃႉမႄႈ ဢလွမ်းပေႇတွႃးမႄႈၼၢင်းယိူဝ်ႈ။ ၵုင်ႇလူင်ၵႄႇ ယႅတ်ႉတူၺ်းၼမ်ယွမ်းမီးလႄႈ ၵူဝ်ဢတႄႉလီဝီ သူၺ်ႇၵႃႈၸႅင်ႈၶႄႇၼႄႇ ၸိတ်ႉတေႃးၼႃႇၼုၺ်ႇ တတိယၼီႇလႄႈ ၶွႆႈတွႃးတေႃႇမႄႈ ဢလွမ်းပေႇတွႃးမႄႈၼၢင်းယိူဝ်ႈ။ ဝေးဝေးတွႃးမႄႈ ၶွႆႈတွႃးတေႃႇမႄႈ ဢလွမ်းပေႇတွႃး